မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2117 ၼီႈ လိူၼ် 12 လွင်ႈ 1 ၶမ်ႈ တူၵ်းမႅၼ်ႈဝၼ်းထီႉ 28 လိူၼ်ၼူဝ်ႇဝႅမ်ႇပႃႇ ပီ 2023 ၶႃႈၼၢင်းမူဝ်သႂ်ႁိူင်းၶႃႈဢေႃႈ။ ႁဝ်းၶႃႈတေမႃးႁၢႆးငၢၼ်းၼႄၶၢဝ်ႇငၢဝ်းႁွပ်ႈဝၼ်း ဢၼ်ပဵၼ်ၵႂႃႇလၢၼ်ႉၵၢၼ်ၸိူဝ်းၼၼ်ႉလႄႈ ပွင်ႇၵႂၢမ်းပၼ်တၢင်းႁူႉၼႆၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄၼႂ်းဝၼ်းမိူဝ်ႈၼႆႉတႄႉ မၢၵ်ႇလူင်တူၵ်းသႂ်ႇတီႈပႃႇႁႃႈလၵ်း ၼႂ်းၸႄႈဝဵင်းမူႇၸေႊ ၵူၼ်းမိူင်းသၢမ်ၵေႃႉမၢတ်ႇၸဵပ်းႁၢဝ်ႈႁႅင်း။ ႁိူၼ်းၵူၼ်းဝၢၼ်ႈႁူဝ်ၶူဝ် လူႉၵွႆၸမ် 20 လင် ယွၼ်ႉပၢင်တိုၵ်းတီႈဝဵင်းသီႇပေႃႉ။ လွင်ႈယၢပ်ႇၽိုတ်ႇၵူၼ်းႁဵတ်းၶၢႆမႆႉတမ်ႉပူႇ။ ပွင်ႇၵႂၢမ်းလႆႈႁဵတ်းၼိူဝ်ႉမူတူင် တၢင်းၵိၼ်ပီႈၼွင်ႉတႆး ၸဵမ်ၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉ ဝၼ်းထီႉ 28 လိူၼ်ၼူဝ်ႇဝႅမ်ႇပႃႇ ပီ 2023 ၶၢဝ်းယၢမ်းၵၢင်ၼႂ် မွၵ်ႈ 7 မူင်းၼႆႉ မၢၵ်ႇလူင်တူၵ်းသႂ်ႇႁိူၼ်းၵူၼ်းဝၢၼ်ႈ တီႈပႃႇႁႃႈလၵ်း ၼႂ်းၸႄႈဝဵင်းမူႇၸေႊ ၼႆႉႁဵတ်းႁႂ်ႈၸၢၵ်ႇမၢၵ်ႇတိူဝ်ႉသႂ်ႇၵူၼ်းမိူင်းသၢမ်ၵေႃႉ မၢတ်ႇၸဵပ်းႁၢဝ်ႈႁႅင်းၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းဝဵင်းမူႇၸေႊ လၢတ်ႈတီႈႁဝ်းၶႃႈဝႃႈ မၢၵ်ႇၼႆႉတူၵ်းသႂ်ႇႁိူၼ်းၵူၼ်းမိူင်း ဢၼ်မီးဝႆႉၼႂ်းၵႄႈသဵၼ်ႈတၢင်း 123 KTV တီႈပႃႇႁႃႈလၵ်း ၸၢၵ်ႇမၢၵ်ႇတိူဝ်ႉသႂ်ႇတီႈတိၼ်လႄႈၶႃလူင်တင်းသၢမ်ၵေႃႉ။ ဢၼ်ၺႃးၸၢၵ်ႇမၢၵ်ႇၼႆႉ ပဵၼ်ၼၢင်းယိင်းသွင်ၵေႃႉလႄႈ ၵူၼ်းၸၢႆးၼိုင်ႈၵေႃႉ။ တင်းသၢမ်ၵေႃႉၼႆႉ တေမီးဢႃႇယုမွၵ်ႈ 50 ပၢႆ။ မၢၵ်ႇလူင်ဢၼ်ယိုဝ်းမႃးပွၵ်ႈၼႆႉ ပဵၼ်မၢၵ်ႇမူႇလႂ်ၸုမ်းလႂ် ဢၼ်ဝႃႈၼၼ်ႉ ၵူၼ်းမိူင်းပိုၼ်ႉတီႈၶဝ်တႄႉ ပႆႇလႆႈႁူႉၼႆၶႃႈ။ မိူဝ်ႈဝႃးၼႆႉၵေႃႈ တီႈပႃႇႁႃႈလၵ်းၼႆႉၵူၺ်းၼင်ႇၵဝ်ႇ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇ တီႈဝၢင်းလဵင်ႉဝူဝ်းၼမ်ႉတူႈလႄႈ ႁဵတ်းႁႂ်ႈတိူဝ်ႉသႂ်ႇၵူၼ်းမိူင်းႁႃႈၵေႃႉ ပႃးလုၵ်ႈဢွၼ်ႇဢႃႇယုမွၵ်ႈ 1 ၶူပ်ႇၵေႃႉၼိုင်ႈ။ ၼႂ်းၼၼ်ႉ ၵူၼ်းၸၢႆးသွင်ၵေႃႉ လူႉတၢႆထင်တီႈ၊ ၼၢင်းယိင်းၵေႃႉၼိုင်ႈသမ်ႉ လႆႈလူႉတၢႆတီႈႁူင်းယႃၼႆၶႃႈ။ ၽွင်းပၢင်တိုၵ်း 1027 ၼႂ်းမိူင်းတႆးပွတ်းႁွင်ႇၼႆႉ ၵူၼ်းမိူင်းလႆႈလူႉတၢႆ ဢမ်ႇယွမ်း 70 ၵေႃႉ၊ လိူဝ်ၼၼ်ႉ မၢတ်ႇၸဵပ်းပၢၵ်ႇပၢႆ။ တေႃႇထိုင်ယၢမ်းလဵဝ်ၵေႃႈ သိုၵ်းတင်းသွင်ၾၢႆႇ ၸႂ်ႉတရူၼ်း ၸႂ်ႉႁိူဝ်းမိၼ်ၸိူဝ်းၼႆႉ ပွႆႇမၢၵ်ႇလႄႈ ၵူၼ်းမိူင်းဢၼ်ၺႃးၸၢၵ်ႇမၢၵ်ႇၼႆႉ ၶႂ်ႈဝႃႈမီးၵူႈဝၼ်းၼႆၶႃႈ။ ဢေႃႈၶႃႈ ပၢင်တိုၵ်းၼႂ်းၸႄႈဝဵင်းသီႇပေႃႉၼႆႉ ဢၼ်တုမ်ႉတိူဝ်ႉၵေႃႈ ပဵၼ်ၵူၼ်းမိူင်း လႆႈလူႉသုမ်းႁိူၼ်းယေးလႄႈ ၶူဝ်းႁိူၼ်းၽိူၼ်ဝၢၼ်ႈ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၸၢႆးသေႃးသိုဝ်ႉ တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ၽွင်းသိုၵ်းမၢၼ်ႈတင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ် တီႈဝၢၼ်ႈႁူဝ်ၶူဝ် ၼႂ်းၸႄႈဝဵင်းသီႇပေႃႉၼႆႉ ႁိူၼ်းၵူၼ်းဝၢၼ်ႈလူႉၵွႆ ဢမ်ႇယွမ်း 20 လင်။ ၼႂ်းၼၼ်ႉ မၢၵ်ႇတူၵ်းသႂ်ႇသေ ဢၼ်လူႉၵွႆႁၢဝ်ႈႁႅင်းၼႆႉ မီးသီႇလင်ၼႆၶႃႈ။ မၼ်းတေမီးမွၵ်ႈၼႆႉၶႃႈဢေႃႈ 20 လင်ၸိူဝ်းၼႆႉၶႃႈဢေႃႈ။ ဢၼ်မၢၵ်ႇမႃးတူၵ်းသႂ်ႇၼႆႉ မီးဢေႃႈ သၢမ်လင်သီႇလင်ၶႃႈ။ လင်ၵေႃႈပဵၼ်ႁိူၼ်းသႃလၢႆး မၼ်းဢဝ်မၢၵ်ႇတိူဝ်ႉၺႃးၵႃႈတီႈၵမိၼ်ႇႁိူၼ်းၼႆႉ ဢဝ်ပိၼ်ႈၶိုၼ်ႈၵႂႃႇ ႁဵၵ်ႇပိၼ်ႈၵႂႃႇၵၼ်ၼႆႉ တင်း လႆႈမိူဝ်းၶိုၼ်းမိူဝ်းလုမ်းလႃး မိူဝ်းႁဵတ်းၵုမ်ႇငၢႆႈ မိူၼ်ၼင်ႇၼႂ်းႁိူၼ်းၶဝ်ၵေႃႈ လႆႈပဵၼ် မၢၼ်ႇပလႅင်း ပႃၽၵ်းတူၼႆႉ ၵူႈမၢၵ်ႇၵူႈမိူဝ်ႈ ဝႃႈၶႃႈ မိူဝ်ႈၶႃႈ တင်းယဵပ်ႇၺႃးမၢၼ်ႇငၢႆႈၼေႃႈ။ ဢၼ်တင်းသွင်ၾၢႆႇပဵၼ်ပၢင်တိုၵ်းပိုတ်းယိုဝ်းၵၼ်ၼႆႉ တင်ႈတႄႇဝၼ်းထီႉ 13 လိူၼ်ၼူဝ်ႇဝႅမ်ႇပႃႇ ပီ 2023 မႃး ယွၼ်ႉမၢၵ်ႇလူင်တူၵ်းသႂ်ႇသေ ႁိူၼ်းယေးလူႉၵွႆၵႂႃႇၼႆႉ တေႃႇထိုင်ယၢမ်းလဵဝ် ဢမ်ႇမီးမူႇလႂ်ၸုမ်းလႂ် မႃးဢဝ်ပုၼ်ႈၽွၼ်းပၼ်ၵူၼ်းမိူင်းၼႆၶႃႈ။ ဢေႃႈ ဢၼ်ၶႃႈၶႂ်ႈလၢတ်ႈၼႆႉၼေႃႈ မိူၼ်ၼင်ႇလွင်ႈဢၼ်လူႉသုမ်းၵႂႃႇၸိူဝ်းၼႆႉၶႃႈၼေႃႈ ဢမ်ႇတေၸိူင်ႉႁိုဝ်ၼႆၼေႃႈ ၶႃႈၵေႃႈဝူၼ်ႉယူႇၼေႃႈ မၼ်းမီးၽွမ်ႉမႃးပုၼ်ႈၽွၼ်းမၼ်းၶႃႈၼေႃႈ ႁၼ်ယဝ်ႉ ၶႃႈၵေႃႈဢမ်ႇၸၢင်ႈတိူင်ႇၸၢင်ႈလၢတ်ႈၵႂႃႇၼေႃႈ ၶႃႈၵေႃႈ ၸႂ်ႈၶႃႈ ဢမ်ႇၸၢင်ႈႁဵတ်းၵႂႃႇၼႆလႄႈ။ တီႈဝၢၼ်ႈႁူဝ်ၶူဝ်ၼႆႉ ပေႃးမႃးၼပ်ႉတူၺ်း လင်ႁိူၼ်းတင်းသဵင်ႈ မီးၸမ် 30 လင်။ ယၢမ်းလဵဝ် ၼႂ်းဝၢၼ်ႈၵေႃႈ မီးသိုၵ်းတဢၢင်း TNLA ယူႇဝႆႉ။ ၵူၼ်းဝၢၼ်ႈၶဝ်တႄႉ မႆႈၸႂ် သင်ဝႃႈ သိုၵ်းတိုၵ်ႉမီးယူႇၼႂ်းဝၢၼ်ႈၼႆၸိုင် ၵူဝ်သိုၵ်းမၢၼ်ႈၶဝ် ယိုဝ်းၵွင်ႈလူင်သႂ်ႇၼႂ်းဝၢၼ်ႈလႄႈ ၶူဝ်းၶွင်ႁိူၼ်းယေး လူႉၵွႆထႅင်ႈၼႆၶႃႈ။ ႁိူၼ်းလီယေးလီပိူၼ်ႈ။ ဢေႃႈၶႃႈ ၽွင်းၶၢၼ်ၶူဝ်းၵုၼ်ႇၶိုၼ်ႈၼႆႉ ဢၼ်တုမ်ႉတိူဝ်ႉႁႅင်းၵေႃႈ ပဵၼ်ၵူၼ်းႁႃၸဝ်ႉၵိၼ်ၶမ်ႈ မိူၼ်ၼင်ႇမေႃတိၼ်မေႃမိုဝ်းၸိူဝ်းၼႆႉ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ယီႈထႅၼ်ႈမိူင်း တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ၼႂ်းပီ 2023 ၼႆႉ ယွၼ်ႉဝၢၼ်ႈမိူင်းပႆႇၼိမ်သဝ်း ၶၼ်ၵုၼ်ႇၸိူဝ်းၼႆႉၵေႃႈ ပႆႇလူင်းၶိုၼ်း၊ ၶၼ်ၶူဝ်းဢွၵ်ႇၼႂ်းပိုၼ်ႉတီႈၸိူဝ်းၼႆႉသမ်ႉ တေႃႉတႄႉၶိုၼ်ႈမႃးၵူၺ်းလႄႈ တုမ်ႉတိူဝ်ႉထိုင်ၵူၼ်းႁဵတ်းၶၢႆမႆႉတမ်ႉပူႇၶဝ် ဢမ်ႇပေႃးမီးၼမ်ႉမျၢတ်ႈၼမ်ႉတွၼ်းမိူၼ်ၵူႈပွၵ်ႈၼႆၶႃႈ။ ၶၼ်တႄႉ လႆႈဝႃႈပိူင်ႈၵၼ်တႄႉတႄႉၼေႃႈ၊ ၶွင်ၵူႈပွၵ်ႈတႄႉၵေႃႈ ၶွင်ၵႃႈၶၼ်ၵေႃႈၵႄႇၶႃႈ၊ ၶွင်ၵူႈပွၵ်ႈတႄႉ သိုဝ်ႉၵိၼ် ၸၢႆႇၵိၼ်ၵေႃႈ ပေႃးၶႃႈလူးၼေႃႈ။ တေႃႈလဵဝ်တႄႉ ၶွင် တင်းဢၼ်လႆႈ တင်းဢၼ်သဵင်ႈၵေႃႈ ဢမ်ႇၶႂ်ႈငၢမ်ႇၵၼ်။ မတ်ႉႁႃၶၼ်ၼႆၵေႃႈဝႃႈ ၶိုၼ်ႈမႃးၵမ်းဢိတ်းၵမ်းဢိတ်းဢႃႈၼေႃႈ။ ၶွင်ၶၼ်ၵုၼ်ႇၵေႃႈ ၶိုၼ်ႈမႃးၵမ်းဢိတ်း ဢမ်ႇၸႂ်ႈႁႃႉၼႆ မႃးၵဵပ်းၵႂႃႇၼၼ်ႉ ယိင်ႈမတ်ႉယိင်ႈဝူင်ႈၼႆၵေႃႈ ၸွႆႉသၢမ်ၶၼ်ၵေႃႈ ႁင်းလႆႈၶႃႈ။ မၢင်ၵေႃႉၵေႃႈ မႃးပၼ်လိူဝ်ဢိတ်းဢွတ်းႁေ မၢင်ၵေႃႉၵေႃႈ မႃးပၼ်ပုင်ႇမၢၼ်ႇႁဵတ်းၼၼ်ၼႆ။ ယၢမ်းလဵဝ် ယွၼ်ႉၶၼ်ၵုၼ်ႇၶိုၼ်ႈမႃးႁႅင်းၼႃႇလႄႈ ယူႇတီႈၵူၼ်းႁဵတ်းၶၢႆမႆႉတမ်ႉပူႇၶဝ်တႄႉ လႆႈၶၢႆမိူၼ်ၵူႈပွၵ်ႈယူႇသေတႃႉ ဢမ်ႇမီးငိုၼ်းႁွမ်မိူၼ်ၵူႈပီယဝ်ႉၼႆၶႃႈ။ ဢူဝ်ႈ ၶိုၼ်ႈႁႅင်းၼႃႇ ၵူႈၸိူဝ်ႉၵူႈလွင်ႈဢႃႈ တေႃႈလဵဝ်ၼႆႉၼႃႇ ပိူင်ၵိၼ်ပိူင်ယႅမ်ႉတႄႉ ၸွမ်းၼင်ႇၵႃႈၶၼ် ၵူႈလွင်ႈ ၵူႈၸိူဝ်ႉၵူႈမဵဝ်း ပဵၼ်မႃးၼႆႉတႄႉ ဢႃႈ လႆႈဝႃႈ မီးလွင်ႈယၢပ်ႇတႄႉတႄႉ ၸဝ်ႈၼွင်ႉဝႃႈ။ တၢင်းဢၼ်ႁဝ်းၶႃႈႁဵတ်း တၢင်းဢၼ်ႁဵတ်းလႆႈႁႃမႃး ၸိူင်ႉတၢင်းဢၼ်ႁဝ်းသိုဝ်ႉၵိၼ် မၼ်းၵႅၵ်ႉၵၼ် မၼ်းၵိုင်ႇတၢၼ်ႇၵၼ်ၼၼ်ႉၼႃႇၼေႃႈ။ တၢင်းႁဝ်းၶႃႈလႆႈဢိတ်းၼႆႉ မၼ်းၵႂႃႇပဵၼ်သွင်ဢိတ်းယဝ်ႉ သိုဝ်ႉၵိၼ်။ တေႃႈလဵဝ်ၼႆႉ လႆႈဝႃႈယၢပ်ႇႁေ ၵူႈပွၵ်ႈၵေႃႈဝႃႈႁႃႉ ငၢႆႈငၢႆႈႁႃႉ တေႃႈလဵဝ်ၼႆႉတႄႉ မၼ်းတိုၼ်းၵႃႈၵႂႃႇ ၵူႈမဵဝ်းၵူႈမဵဝ်းဢႃႉ။ ဢၼ်ပေႃးၼႆႉ မီးသင်ႁႂ်ႈမဵဝ်းဢႃႈ တေႃႈလဵဝ်ၼႆႉႁႃႉၼႃႇ။ မၼ်းပဵၼ်ႁၢင်ႈမူတ်းဢႃႈ။ ၼႂ်းၼၼ်ႉ ၼင်ႇႁိုဝ်တေယူႇလွတ်ႈၵႂႃႇၼၼ်ႉၵေႃႈ လုင်းၸၢႆးၵႃလိင်ႇၶဝ် လႆႈတိၼ်တွၼ်းၵူႈၸိူဝ်ႉၵူႈပိူင်သေယဝ်ႉ လဵင်ႉၼႃႈႁိူၼ်းၵႂႃႇ ဝၼ်းလႂ်ဝၼ်းၼၼ်ႉၵူၺ်းၼႆၶႃႈ။ ၵူႈပွၵ်ႈတႄႉ မၼ်းဢမ်ႇပေႃးၵႃႈၼႃႇၼေႃႈ၊ တေႃႈလဵဝ်တႄႉ ၵႃႈၵေႃႈ ၵႃႈမႃးတႄႉတႄႉ ၶိုၼ်ႈမႃးသွင်သၢမ်ၶဵဝ် သွင်သၢမ်တၢၼ်ႇပႅတ်ႈယဝ်ႉ သွင်သၢမ်ပုၼ်ႈပႅတ်ႈယဝ်ႉ။ ပိူင်ၵိၼ်ပိူင်ၸၢႆႇ ၸိူင်ႉၼၼ်တႄႉ ႁဝ်းႁိူၼ်းလႂ်သေဢမ်ႇဝႃႈႁၼ်ၼေႃႈ၊ ၵူႈႁိူၼ်းၵူႈယေး လွင်ႈသိုဝ်ႉလွင်ႈၸၢႆႇၼၼ်ႉလႄႈ လႆႈၶူၺ်ႇတႃၼၼ်ႉၼႃႇၼေႃႈ၊ ပေႃးဢမ်ႇၶူၺ်ႇတႃၵေႃႈ မၼ်းတေဢမ်ႇၵိုတ်းဢဝ်ႁႃႉ။ ယူႇတီႈၵူၼ်းႁဵတ်းၶၢႆမႆႉတမ်ႉပူႇၶဝ်တႄႉ မုင်ႈမွင်းၶႂ်ႈႁႂ်ႈဝၢၼ်ႈမိူင်းလီၶိုၼ်းမိူၼ်ၵဝ်ႇလႄႈ ႁႂ်ႈၶၼ်ၵုၼ်ႇၽုၼ်ႇလိၼ်ၶွင်ၵိၼ်ယႅမ်ႉၸိူဝ်းၼႆႉလူင်းၶိုၼ်းသေ ၶူဝ်းဢွၵ်ႇၼႂ်းပိုၼ်ႉတီႈၵေႃႈ ႁႂ်ႈလႆႈၶၢႆၵႃႈလိူဝ်ၵဝ်ႇၼႆၶႃႈဢေႃႈ။ ဢေႃႈၶႃႈ ပွင်ႇၵႂၢမ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ တေဢွၼ်ဢဝ်ပီႈၼွင်ႉႁဝ်း ၵႂႃႇလဵပ်ႈႁဵၼ်းတူၺ်း လၢႆးႁဵတ်းၼိူဝ်ႉမူတူင် တၢင်းၵိၼ်ပီႈၼွင်ႉတႆးႁဝ်း ဢၼ်သူင်ႁဵတ်းၵိၼ်ၽွင်းၶၢဝ်းၵတ်းၼႆႉ ၼႆၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈၼႆႉ လိူဝ်သေမေႃတူမ်ႈႁုင်ၵိၼ်ၽၵ်းၶဵဝ်ယဝ်ႉ မေႃဢဝ်ၼိူဝ်ႉသေမႃးႁဵတ်း ႁႂ်ႈမၼ်းတုင် တႃႇၵိၼ်ၵပ်းၶဝ်ႈ။ ၼႆႉၵေႃႈပဵၼ်ၽၵ်းတႆးဝၢၼ်ဢၼ်ၼိုင်ႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးတူၺ်း လၢႆးႁဵတ်းၼိူဝ်ႉမူတုင် ပီႈၼွင်ႉတႆးႁဝ်းၼႆၶႃႈ။ ၼိူဝ်ႉမူတုင်ၼႆႉ မၼ်း ႁဝ်းဢဝ်ၵမ်ႈၼမ်ၼမ်တႄႉ ႁဝ်းဢဝ်တိၼ်မၼ်းႁဵတ်းၵူၺ်းလုၵ်ႈဢႃႈ။ ပေႃးယဝ်ႉၼႆ ဢဝ်မႃးယၢင်ႈၾႆး၊ ပေႃးယၢင်ႈၾႆးယဝ်ႉၼႆၵေႃႈ မႃးတႅပ်းပဵၼ်ပွတ်းပဵၼ်ပွတ်း၊ ပေႃးတႅပ်းပဵၼ်ပွတ်းယဝ်ႉၵေႃႈၼႆ ႁဝ်းမႃးတူမ်ႈ။ ပေႃးႁဝ်းတူမ်ႈမႃးၼႆ ႁဝ်းဢဝ်ဢွၵ်ႇၶိုၼ်းၼိူဝ်ႉမူ၊ ပေႃးဢဝ်ဢွၵ်ႇၶိုၼ်းတိၼ်မူႁဝ်းမႃးႁေ ႁမ်ႉတင်းမီႇ ၽၵ်းမီႇၽိူၵ်ႇ ၽၵ်းမီႇလႅင် မၢၵ်ႇၶိူဝ်သူမ်ႈသႂ်ႇဢိတ်းဢိတ်း။ ပေႃးယဝ်ႉ ႁမ်ႉၶိင်ဢိတ်းဢိတ်းၼႆၵေႃႈ ႁမ်ႉမႃးႁဵတ်း ဝႃႈၼႆဝႃႈ မၢၼ်ႈဝႃႈ လူင်းၶႅတ်ႉၼႆၼၼ်ႉၼႃႇၼေႃႈ လုၵ်ႈၼေႃႈ။ ႁဵတ်းၼၼ်ႁေၵေႃႈ ႁမ်ႉၶိုၼ်းၶိုဝ်ဝႆႉ ၼမ်ႉတေႃႇႁႅင်ႈၵူၺ်း။ ပေႃးဝႃႈမၼ်းႁႅင်ႈယဝ်ႉၼႆၵေႃႈ သႂ်ႇၼမ်ႉ သဵၵ်ႈၸႂ်ႉပူင်မၢၼ်ႇၼႆႉၼႆ ႁဝ်းမႃးသႂ်ႇၼႂ်းဝၢၼ်ႇႁေၵေႃႈ မၼ်းတုင်မႃး။ ပေႃးၸိူင်ႉၵၢင်ၼႂ်ၼႆၵေႃႈ ႁဝ်းၵေႃႈမႃးထႅၵ်ႇႁေ မႃးၵိၼ် မႃးသႃႇၵႃႉ မႃးလူႇၼၼ်ႉၼႃႇၼေႃႈ။ တႃႇတေႁဵတ်းၼိူဝ်ႉမူတုင်ၼႆႉၵေႃႈ တေလႆႈမေႃလိူၵ်ႈၼိူဝ်ႉလႄႈၼင်မၼ်း တႃႇႁႂ်ႈမၼ်းတုင်လီ။ လိူဝ်ၼၼ်ႉၵေႃႈ ၼင်ႇႁိုဝ်တေမူတ်းသႂ်လႄႈ တေၵိၼ်ဝၢၼ်ၼၼ်ႉ တေလႆႈႁဵတ်းပဵၼ်ၶၵ်ႉပဵၼ်တွၼ်ႈၼႆၶႃႈ။ ပေႃးဢဝ်ၼိူဝ်ႉမၼ်းၼႆ မၼ်းပေႃးတုင်ၼၼ်ႉၼႃႇ၊ ပေႃးဝႃႈတိၼ်မၼ်းၼႆ မၼ်းမီးယၢင်ၼႆ မၼ်းတုင်ၼၼ်ႉၼႃႇလုၵ်ႈ။ ၵမ်ႈၼမ်ၼမ်တႄႉ ဢဝ်တိၼ်ၼေႃႈလုၵ်ႈဢိူၺ်း။ ႁၢင်ႈမၼ်းယၢပ်ႇတႄႉ ဢမ်ႇယၢပ်ႇလုၵ်ႈဢိူၺ်း၊ မၼ်းလႆႈၽဝ်ၾႆး ဢၼ်မီးတီႈၼၼ်ႈတီႈလဵဝ်ၵူၺ်း၊ မီးတီႈၵမ်ၾႆးၼၼ်ႉၼႃႇၼေႃႈ။ ပေႃးဝႃႈၾႆးလုၵ်ႉၼႆၵေႃႈ လႆႈၽဝ်ၵႂၢမ်းဢိူဝ်ႈၵေႃႈ မၼ်း ႁဝ်းဝႃႈၽဝ်ၼႆၵေႃႈ ၼင်ၶွၵ်ႇမူႁဝ်းၼၼ်ႉ ႁၢင်ႈမၼ်းမီးသၢႆၶႅမ်ႈဝႆႉၼၼ်ႉၼႃႇ။ ပေႃးဝႃႈမၼ်းမီးသၢႆၶႅမ်ႈၼႆ ႁဝ်းမႃးသႄႈၼမ်ႉဢုၼ်ႇ လုၵ်ႈၼမ်ႉဢုၼ်ႇၼႆၵေႃႈ ႁဝ်းယူႇႁေၵမ်းၼႆၵေႃႈ ႁဝ်းမႃးဢဝ်မိတ်ႈၶီတ်ႇၸိူင်ႉၼႆၵေႃႈ ၶႆႈၼၼ်ႉမၼ်းတူၵ်းသဵင်ႈၼၼ်ႉၼႃႇ။ မၼ်းၼိုင်ႈၶႅၼ်းမၼ်းတေလႆႈဝႃႈႁိုဝ် မၼ်းရတ်ႉသၢတ်ႈလီ မၼ်းၶႅမ်ႉၼၼ်ႉၼႃႇ မူတ်းလီၼၼ်ႉၼႃႇၼေႃႈ မၼ်းမူတ်းသႂ်လီၼၼ်ႉၼႃႇလုၵ်ႈ။ ၼိူဝ်ႉမူတုင်ၼႆႉ ပီႈၼွင်ႉတႆးၵမ်ႈၼမ် တေႁဵတ်းၵိၼ်ၶၢဝ်းၵတ်း၊ ပေႃးပဵၼ်ပွႆးပဵၼ်လၢမ်းၸိူဝ်းၼႆႉၵေႃႈ ႁဵတ်းၶၢႆတႃႇလႆႈငိုၼ်းၸူၵ်းငိုၼ်းၸၢႆႇ ၼႂ်းၼႃႈႁိူၼ်းၸိူဝ်းၼႆႉၵေႃႈမီးၼႆၶႃႈ။ ႁဵတ်းၵိၼ်ၶၢဝ်းၵတ်းၼႆႉလုၵ်ႈဢိူၺ်း တၢင်ႇၶၢဝ်းတႄႉၵေႃႈ ႁဝ်းၵူဝ်မၼ်းတုင်ၼႆ ႁဵတ်းတႄႉႁဵတ်းလႆႈယူႇ တႃႇသေႇၵူၺ်းၵေႃႈ ၵူဝ်မၼ်းတုင်လီမၼ်းၼႃႇ ၵူဝ်မၼ်းၵၢမ်ႈလီၼၼ်ႉၼႃႇၼေႃႈ။ ၵမ်ႈၼမ်ၼမ်တႄႉ မၼ်းလႅပ်ႈတင်းၶိင်ႇၵတ်းလႄႈ ပိူၼ်ႈဢွၼ်ၵၼ်ႁဵတ်းၶိင်ႇၵတ်းၵူၺ်းလုၵ်ႈဢိူၺ်း။ ဢေႃႈ ပွႆးလၢမ်းတႄႉ ႁဝ်းဝႃႈလိူၼ် 4 ၼေႃႈ။ ႁဝ်းဝႃႈလိူၼ် 4 ၼႆႉ မၼ်းပဵၼ်ၶိင်ႇၵတ်း လိူၼ် 4 လိူၼ် 3 ပေႃးမီးပွႆးမႆႉလၢမ်းၼႆတႄႉ ၶၢႆၶိင်ႇၵတ်းၼၼ်ႉၼေႃႈဝႃႈ လုၵ်ႈဢိူၺ်း။ ၵႂႃႇပွႆးလိူၼ် 4 ၼႆႉၵေႃႈ ၵႂႃႇသိုဝ်ႉၽၵ်းၼႂ်းပွႆးၵေႃႈ ၵိၼ်ၵပ်းၶဝ်ႈၼဵဝ်ဢႃႈလုၵ်ႈ တင်းၽၵ်းၵူဝ်ႇတႆးဢၼ်ႁဝ်းႁဵတ်းၼၼ်ႉၼႃႇ ၵႂႃႇၵိၼ်ၼႂ်းပွႆးၼၼ်ႉၼႃႇလုၵ်ႈ။ ၽၵ်းႁီႉၵူဝ်ႇ ၽၵ်းၵၢတ်ႇၵူဝ်ႇ ၸိူင်ႉၼႆၼၼ်ႉၼႃႇၼႃႇ။ ၶဝ်ႈၵတ်းတႄႉဢေႃႈၼေႃႈ။ ပေႃးၶဝ်ႈမႆႈတႄႉ မၼ်းတေဢမ်ႇတုင်ၼႃႇၼေႃႈ။ ႁဵတ်းၶၢႆ ပေႃးဝႃႈၶဝ်ႈၵတ်းတႄႉၼႃႇ မိူၼ်ၸိူင်ႉႁဝ်းၵႂႃႇပွႆးမူၺ်ႇတေႃႇႁူဝ်ၼႃး ၸိူင်ႉၼႆၼႆၵေႃႈ ပိူၼ်ႈႁဵတ်းၶၢႆၼမ်ၼႃႇ ပေႃးၶဝ်ႈၵတ်းဢႃႈ။ ဢေႃႈၶႃႈ ၼႂ်းဝၼ်းသဝ်တိတ်ႉၼႆႉ မီးပၢင်ၶႅင်ႇမၢၵ်ႇၼင် ပရီးမီးယႃးလိၵ်ႉ ဢင်းၵိတ်ႉ လၢႆပၢင်။ ထိမ်းဢၼ်ၼမ်းဝႆႉၵေႃႈ ၼႂ်းဝူင်ႈၼႆႉ ၸၢၼ်ႉတူၵ်းၵႂႃႇပဵၼ်ထီႉသွင် ထီႉသၢမ်။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ၶႃႈ မိူၼ်ၼင်ႇၶမ်ႈဝၼ်းသဝ် ဝၼ်းထီႉ 25 ၼူဝ်ႇဝႅမ်ႇပႃႇၼႆႉ မီးယူႇႁူၵ်းပၢင်ၶႃႈ။ ပၢင်မႅၼ်းၶျႅတ်ႉသတႃႇသီးတီး လႄႈ လီႇဝႃႇပူးၶႃႈ။ ဢၼ်ၼႆႉၵေႃႈ ၼိုင်ႈၾၢႆႇ လႆႈၵႂႃႇ 1 ၵူဝ်း ၽၢႆႇပေႉၽႂ်ၶႃႈ။ ပေႃးမႃးတူၺ်းပၢင် ပႅၼ်ႇၼရီႇ လႄႈ ဝႅတ်ႉႁႅမ်းယူႇၼၢႆႉတႅတ်ႉၶႃႈ။ ၼႆႉတႄႉၵေႃႈ ဝႅတ်ႉႁႅမ်းယူႇၼၢႆႉတႅတ်ႉ ပေႉၵႂႃႇ 1 တေႃႇ 2 ၵူဝ်း။ မိူၼ်ၼင်ႇ လူႇတၼ်ႇထဝ်ႇ လႄႈ ၶရိတ်ႉသတႄႇပႄးလဵတ်ႉၶႃႈ။ ၼႆႉၵေႃႈ လူႇတၼ်ႇထဝ်ႇ ပေႉၵႂႃႇ 2 တေႃႇ 1 ၵူဝ်းၶႃႈ။ ပၢင်ၼိဝ်းၶႃႇသႄႇယူႇၼၢႆႉတႅတ်ႉ တင်း ၶျႄးသီးၶႃႈဢေႃႈ။ ၼိဝ်းၶႃႇသႄႇယူႇၼၢႆႉတႅတ်ႉၶႃႈဢေႃႈ ပေႉၵႂႃႇ 4 တေႃႇ 1 ၵူဝ်းၼႆၶႃႈ။ ပေႃးမႃးတူၺ်းပၢင် ၼွတ်ႉတိင်ႇႁႅမ်ႇၾေႃးရႅတ်ႉ တင်း ပရၢႆႉတၼ်ႇၶႃႈ။ ၼႆႉတႄႉ ပရၢႆႉတၼ်ႇ ပေႉၵႂႃႇ 2 တေႃႇ 3 ၵူဝ်း။ ပၢင်လိုၼ်းသုတ်း ၶမ်ႈဝၼ်းသဝ်ၶႃႈ ပဵၼ်ပၢင် သျႅပ်ႉၾီးလ်ယူႇၼၢႆႉတႅတ်ႉ တင်း ပွတ်ႉသမတ်ႉၶႃႈဢေႃႈ။ ၼႆႉတႄႉၵေႃႈ ၾၢႆႇပွတ်ႉသမတ်ႉ ပေႉၵႂႃႇ 1 တေႃႇ 3 ၵူဝ်းၼႆၶႃႈ။ ၼႂ်းၶမ်ႈဝၼ်းထီႉ 26 ၶႃႈ ၶမ်ႈဝၼ်းတိတ်ႉၼႆႉ မီးယူႇသၢမ်ပၢင်။ ပၢင် ပရႅၼ်ႉၾွတ်ႉ လႄႈ ဢႃႇသႄႇၼႄႇၶႃႈ။ ၼႆႉၵေႃႈ ဢႃႇသႄႇၼႄႇ ပေႉၵႂႃႇ 0 တေႃႇ 1 ၵူဝ်း။ ပေႃးမႃးတူၺ်းပၢင် ထွတ်ႉၼႅမ်ႇႁွတ်ႉသပိူဝ်ႇ တင်း ဢႅတ်ႉသတၼ်ႇဝီးလႃးၶႃႈ။ ဢႅတ်ႉသတၼ်ႇဝီးလႃးၶႃႈ ပေႉၵႂႃႇ 2 တေႃႇ 1 ၵူဝ်းၼႆၶႃႈ။ ပၢင်လိုၼ်းသုတ်း ၶမ်ႈဝၼ်းတိတ်ႉၼႆႉ ပဵၼ်ပၢင် ဢႅဝ်ႇဝႃႇတၼ်ႇ လႄႈတင်း မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉၶႃႈ။ ၼႆႉၵေႃႈ ၾၢႆႇမႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉ ပေႉၵႂႃႇ 0 တေႃႇ 3 ၵူဝ်းၼႆၶႃႈဢေႃႈ။ ပေႃးမႃးတူၺ်းၼႂ်းဝူင်ႈၼႆႉၶႃႈ သၢႆမၢႆထိမ်းၽူႈၼမ်းၵေႃႈ ပဵၼ်ဢႃႇသႄႇၼႄႇၶႃႈ။ တင်းမူတ်းမီး 30 မၢၵ်ႇ လဵၼ်ႈၵႂႃႇ 13 ပၢင်။ ဢၼ်တၢမ်းမႃးပဵၼ်ထီႉသွင်ၵေႃႈ မႅၼ်းၶျႅတ်ႉသတႃႇသီးတီးၶႃႈ လႆႈဝႆႉ 29 မၢၵ်ႇၼႆၶႃႈဢေႃႈ။ ဢေႃႈၶႃႈ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉ တင်း ယူႇတုပ်ႉ ၶၢဝ်းယၢမ်း 5 မူင်းၶိုင်ႈ မိူင်းတႆး ၵူႈဝၼ်းၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။